ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၵေႃႈ ၶႂ်ႈမႃးလၢတ်ႈၼႄ တွၼ်ႈတႃႇ ၸိူဝ်းၸႂ်ႉ ယူႇထုပ်ႉ ၾဵတ်ႉပုၵ်ႉ တိၵ်ႉတွၵ်ႉ ၶႃႈၼေႃႈ။ ၸိူဝ်းဢၼ်ၸႂ်ႉမီႇတီႇယႃႇသေႁႃသဵင် ၸိူဝ်းဢၼ်ၸႂ်ႉမီႇတီႇယႃႇသေႁႃငိုၼ်းၼႆႉၶႃႈၼေႃႈ။ ၸိူဝ်းဢၼ်တိုၵ်ႉၶတ်းၸႂ်သၢင်ႈၶွၼ်ႇထႅၼ်ႉၼေႃႈ ၶတ်းၸႂ်ထၢႆႇဝီႇတီႇဢူဝ်ႇ ပိတ်းပိတ်းပွတ်းပွတ်း ဢီးဢီးဢွတ်းဢွတ်း ၸႃႉၵႂႃႇၸိူဝ်းၼႆႉၼႃႇ တႃႇႁႂ်ႈဝီႇတီႇဢူဝ်ႇၸဝ်ႈၵဝ်ႇလူင်လၢင်ၼၼ်ႉၼႃႇ ၸဝ်ႈၵဝ်ႇလူဝ်ႇလႆႈ ၶတ်းၸႂ်ႁႂ်ႈမီးၵူၼ်းတူၺ်းမၼ်း ဝီႇတီႇဢူဝ်ႇဢၼ်ၸဝ်ႈၵဝ်ႇလူင်းၵႂႃႇၼၼ်ႉ တီႈဢေႇသုတ်းမၼ်း ႁႂ်ႈမီးၵူၼ်းတူၺ်းမၼ်း မိူဝ်ႈၸဝ်ႈၵဝ်ႇလူင်းၵႂႃႇ မိူဝ်ႈတဵမ် 24 ၸူဝ်ႈမူင်းၼႆႉ 1500 ၵေႃႉ တေႃႇ 2000 ၵေႃႉ တေႃႇၶလိပ်ႉဝီႇတီႇဢူဝ်ႇၵၼ်ၼႃႇ။ ပေႃးႁဵတ်းၼၼ်ၼႃႇ ပေႃးဝႃႈၸဝ်ႈၵဝ်ႇလူင်းၵႂႃႇတူၺ်းယဝ်ႉၼႃႇ မီးၵူၼ်းတူၺ်း 1500 တေႃႇ 2000 ၵေႃႉ ၽၢႆႇၼႂ်း 1 ဝၼ်းၼႆႉ လူင်းၵႂႃႇ လူင်းၵႂႃႇတိၵ်းတိၵ်းၼႆႉ ၼၼ်ႉပွင်ႇဝႃႈ ၸဝ်ႈၵဝ်ႇၼၼ်ႉ ၸမ်ထိုင်ပဝ်ႉမၢႆဢႃႉ။ ယွၼ်ႉပိူဝ်ႈသင်လႄႈဝႃႈၼၼ်ၼႆ ပုင်ႇတႅၵ်ႈၼေႃႈ ၼႂ်းၽဵတ်ႉ ပုင်ႇတႅၵ်ႈၼႂ်းၽဵတ်ႉၵေႃႈလီ ၾဵတ်ႉပုၵ်ႉၸဝ်ႈၵဝ်ႇၵေႃႈလီၼႆႉ ၵူၼ်းတူၺ်းၸဝ်ႈၵဝ်ႇ ၵူၼ်းႁူႉၸၵ်းၸဝ်ႈၵဝ်ႇၼၼ်ႉ ၵမ်ႈၼမ်တေမီးၽူႈတိတ်းတၢမ်း 5000 ၵေႃႉ ၽူႈတူၺ်း ၽူႈပဵၼ်ဢူၺ်းၵေႃႉၸဝ်ႈၵဝ်ႇ 5000 ၵေႃႉ ၶဝ်မႃးတူၺ်းၸဝ်ႈၵဝ်ႇ 2000 ၵေႃႉ ၽၢႆႇၼႂ်းတေႃႇဝၼ်းၼႃႇ မၼ်းတေမီးၵႂႃႇၼမ်ၵႂႃႇတိၵ်းတိၵ်းၼႆႉ။ ၵွပ်ႈၼၼ်လႄႈ ၸဝ်ႈၵဝ်ႇလူဝ်ႇၶတ်းၸႂ်။ ၵမ်းၼႆႉ ပေႃးၸဝ်ႈၵဝ်ႇၶတ်းၸႂ်ၵႂႃႇယဝ်ႉ ဝီႇတီႇဢူဝ်ႇၸဝ်ႈၵဝ်ႇလူင်လၢင်ယဝ်ႉ ၵူၼ်းႁူႉၸၵ်းၸဝ်ႈၵဝ်ႇၼမ်ယဝ်ႉ ၸဝ်ႈၵဝ်ႇလူဝ်ႇလႆႈမေႃဢဝ်တိုဝ်ႉတၢင်းႁေ ႁဵတ်းၵၢၼ်ဢွၼ်ႇလၢႆး ႁဵတ်းၵၢၼ်ဢွၼ်ႇလၢႆး ဢၼ်ဝႃႈၼၼ်ႉ ၵႃႉၶၢႆၼိူဝ်ဢွၼ်ႇလၢႆးၼႆႉ ႁႂ်ႈပိူၼ်ႈႁူႉၸၵ်းၸဝ်ႈၵဝ်ႇၼႆႉ ယဝ်ႉၵေႃႈႁႃငိုၼ်းၼိူဝ်ဢွၼ်ႇလၢႆးၼႆႉၼႃႇ ၸဝ်ႈၵဝ်ႇလူဝ်ႇလႆႈမေႃၸိူင်ႉၼၼ်။ ပေႃးၸဝ်ႈၵဝ်ႇမေႃၸိူင်ႉၼၼ်ၼႆ ပဵၼ်လွၵ်းလၢႆးႁႃငိုၼ်းၸဝ်ႈၵဝ်ႇ လွင်ႈဢွင်ႇမၢၼ်ၸဝ်ႈၵဝ်ႇၼၼ်ႉ ပွင်ႇဝႃႈၸဝ်ႈၵဝ်ႇၸႂ်ႉတႄႉ ပိုတ်ႇၽၵ်းတူမၼ်းယဝ်ႉ။ လွင်ႈဢွင်ႇမၢၼ်ၸဝ်ႈၵဝ်ႇၼၼ်ႉ မၢႆပွင်ႇဝႃႈ ၸဝ်ႈၵဝ်ႇၸႂ်ႉတႄႉၵၢႆႇၶူႈလွႆမၼ်းၵႂႃႇၼႆၼေႃႈ။ ၸဝ်ႈၵဝ်ႇတေလႆႈၶတ်းၸႂ် မိူၼ်ၼင်ႇတူဝ်ၶႃႈၼႆႉၼႃႇ တူဝ်ၶႃႈၼႆႉ ၶႃႈၸိုဝ်ႈသႄႇၸိၼ်းလၢႆးၼႆႉ ၶႃႈၶတ်းၸႂ်ပိုတ်ႇမႃးလွင်ႈဢွင်ႇမၢၼ်ၶႃႈၼႆႉ ၶၢဝ်းတၢင်း 7 ပီၼေႃႈ။ ၶႃႈၵႂႃႇတူၺ်းၺႃးၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈ ပဵၼ်ၼၢႆးယူၵ်ႉထၵ်ႉသိၼ် မိူဝ်ႈမၼ်းၵႂႃႇၸွႆႈမိူင်းၵျပၢၼ်ႇၼၼ်ႉ မၼ်းလၢတ်ႈၵႂၢမ်းဝႃႈ မၼ်းၵႂႃႇၸွႆႈၼၼ်ႉ တီႈတႄႉမၼ်းၶႂ်ႈၸွႆႈၼႂ်းၼၢမ်းသုၼ်ႇတူဝ်ၵေႃႈလႆႈ မၼ်းမီးငိုၼ်းယူႇ။ ၵူၺ်းၵႃႈ မၼ်းၶႂ်ႈၸွႆႈ ႁႂ်ႈဝႃႈပဵၼ်မႃးၸွႆႈတွၼ်ႈတႃႇၵူၼ်းၼႂ်းမိူင်းထႆးၼႆႉ မၼ်းႁဵတ်းၼၼ်ႁေ ႁႂ်ႈပိူၼ်ႈပေႃးတူၺ်းမၼ်းၼမ်ၼႆဝႃႈ။ ပေႃးဝႃႈၵူၼ်းတူၺ်းၼမ်ၼႆ မၼ်းၸၢႆးလၢတ်ႈဝႆႉဝႃႈ ငိုၼ်းမၢင်ႁဵင် မၢင် 500 ငိုၼ်းထႆး ဢမ်ႇၼၼ်ၵေႃႈ ငိုၼ်းတေႃႇလႃႇ ၸိူဝ်းၼႆႉၼႆႉ မီးယူႇၼႂ်းၵၢင်ႁၢဝ်ၼႆႉ မၼ်းလူဝ်ႇလႆႈမေႃ လၢႆးႁၢင်ႈၼႅင်ႈႁၢင်ႈသင်ဢဝ်ၼႆၼေႃႈ။ မၼ်းၸဝ်ႈလၢတ်ႈဝႆႉႁႂ်ႈၼၼ် မိူဝ်ႈပူၼ်ႉမႃး 10 ပီပၢႆၼႆႉ ၶႃႈၵႂႃႇတူၺ်းၺႃး မိူဝ်ႈ သူႇၼႃႇမိ ၶဝ်ႈယီႇပုၼ်ႇၼၼ်ႉၶႃႈၼႃႇ။ ၶႃႈဢဝ်မႃးပဵၼ်တွၼ်ႈသွၼ်ႁႂ်ႈဢေႃႈ။ ဢၼ်ၶဝ်လၢတ်ႈဝႆႉၼႆႉ ပေႃးမိူဝ်းၼႃႈမႃးၼႆႉ သူဝ်ႇသျႄႇမီႇတီႇယႃႇၼႆႉ တေလူင်လၢင်ဢိူဝ်ႈၼႃႇ။ ၶႃႈလႆႈၶတ်းၸႂ် ႁႂ်ႈၶႃႈပေႃးၶဝ်ႈထိုင်သူဝ်ႇသျႄႇမီႇတီႇယႃႇ ႁႂ်ႈမီႇတီႇယႃႇပေႃးၶဝ်ႈထိုင်ၶႃႈၼႆႉ ၶႃႈၶတ်းၸႂ်ၵူႈလၢႆးၵူႈပၢႆး ၶႃႈၶတ်းၸႂ်တႅမ်ႈလိၵ်ႈတႅမ်ႈဝၵ်းၼေႃႈ ပိၼ်ႇၽႃႇသႃႇပိူၼ်ႈႁေ ယဝ်ႉၵေႃႈ ႁႂ်ႈပိူၼ်ႈႁူႉၸၵ်းၸိုဝ်ႈၶႃႈၼႆႉ ၶႃႈၶတ်းၸႂ်ၵူႈလၢႆး။ ၽိူဝ်ႇထိုင်ၶႃႈႁဵတ်းမႃးၼၼ်ႉ မိူဝ်ႈၼၼ်ႉၼႆႉ ၶႃႈတႄႇလဵၼ်ႈမီႇတီႇယႃႇမႃးၼၼ်ႉ မိူဝ်ႈဢၼ်ၶႃႈတႄႇလဵၼ်ႈၶွမ်းမႃးတႄႉ မီႇတီႇယႃႇမႃးတႄႉ ဢသၢၵ်ႈၶႃႈ 23 ၼေႃႈ။ ၵူၺ်းၵႃႈ မိူဝ်ႈဢသၢၵ်ႈၶႃႈ 23 24 ၼၼ်ႉ ၶႃႈတေႃႇတႄႉၼွၼ်းၼႄဝႃႈ ႁႂ်ႈပိူၼ်ႈႁူႉၸၵ်းၶႃႈၵႃႈ။ ၽိူဝ်ႇၶႃႈမႃးလူင်းမိုဝ်းႁဵတ်းတႄႉတႄႉၼႆႉ မိူဝ်ႈဢသၢၵ်ႈၶႃႈ 27 ၶႃႈၼႃႇ။ ပွင်ႇဝႃႈ ၶႃႈလဵၼ်ႈၶွမ်းမႃး 23 24 25 26 27 ၶၢဝ်းတၢင်း 5 ပီ ၶႃႈလဵၼ်ႈမႃး လူၺ်ႈဢမ်ႇႁူႉလွၵ်းလၢႆးမၼ်းႁေ ဢမ်ႇမေႃၸႂ်ႉတိုဝ်ႉတၢင်းမၼ်းၶႃႈၼႃႇ။ ၽိူဝ်ႇထိုင်ဢသၢၵ်ႈၶႃႈ 27 ၼႆႉ ၶႃႈၶတ်းၸႂ်ႁဵတ်းမႃး မၼ်းတေပဵၼ်တိုဝ်ႉတၢင်းတီႈလီယူႇယဝ်ႉၼႆ ၶတ်းၸႂ်မႃး။ ၽိူဝ်ႇထိုင်ဢသၢၵ်ႈၶႃႈ 31 ယၢင်ႈ 30 ၶႃႈ ဝူင်ႈၵၢင် 31 ၼေႃႈ ၶႃႈႁဵတ်းမႃးတင်ႈတႄႇဢသၢၵ်ႈ 27 ၼေႃႈ ဝူင်ႈၵၢင် 34 ၼႆႉ ၶႃႈႁၼ်တိုဝ်ႉတၢင်းၽွၼ်းလီမီႇတီႇယႃႇၶႃႈၼႃႇ။ တိုဝ်ႉတၢင်းၽွၼ်းလီမီႇတီႇယႃႇၼႆႉ ပေႃးဝႃႈမီးပီႈၼွင်ႉႁဝ်းၶဝ်ႁူႉၸၵ်းႁဝ်း ယဝ်ႉၵေႃႈႁူႉၸၵ်းႁဝ်းလူၺ်ႈဢမ်ႇၸႂ်ႈလၢႆးလႅၼ်လၢႆးၵဝ်းၼႆႉ ပီႈၼွင်ႉႁဝ်းၶဝ်မႃးႁႃႁဝ်းၼမ်တႄႉတႄႉ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇဢွၼ်ပူၼ်ႉမႃး ၶႃႈႁဵတ်းၵိၼ်လၢႆးဝၼ်း ဝၼ်း 500 ၶႃႈၼေႃႈ 1 ဝၼ်းၼႆႉၼႃႇ ၶႃႈႁဵတ်းၵိၼ်လၢႆးဝၼ်း ဝၼ်း 500။ ၽိူဝ်ႇထိုင်ပီ 2019 2020 မႃးၼႆႉ ၶႃႈလႆႈလၢႆးဝၼ်း မၢင်ဝၼ်းၼႆႉ လႆႈပဵၼ် 40,000 50,000 ၸိူင်ႉၼႆၶႃႈၼႃႇ။ ၽိူဝ်ႇထိုင် 2023 မႃးၼႆႉ မၢင်ဝၼ်းၼႆႉ မီးငိုၼ်းၶဝ်ႈထိုင်ပဵၼ် 200,000 ၸိူင်ႉၼႆ။ ၵမ်းၼႆႉ ပွင်ႇဝႃႈ ၸဝ်ႈၵဝ်ႇၵတ်ႉႁႃႉ ဢမ်ႇၼၼ်ၵေႃႈ ၸဝ်ႈၵဝ်ႇမေႃၸႂ်ႉတိုဝ်းတၢင်းမီႇတီႇယႃႇႁႃႉၼႆ ၶႃႈဝူၼ်ႉဝႃႈတႄႉ ၼိုင်ႈၼႂ်းၼၼ်ႉၼႃႇ တေပႃးပီႈၼွင်ႉႁဝ်းၶဝ်ၵေႃႉၼိုင်ႈ ပေႃးမေႃၸႂ်ႉမီႇတီႇယႃႇၶႃႈၼႃႇ။ ၵမ်းၼႆႉ တႃႇတေႁဵတ်းႁႂ်ႈပိူၼ်ႈႁူႉၸၵ်းၸဝ်ႈၵဝ်ႇၼႂ်းမီႇတီႇယႃႇၼႆႉၼႆ ၸဝ်ႈၵဝ်ႇတေလႆႈၵႂႃႇပိၼ်ႇဢဝ် ဝေႃးႁႃႇလထႆး ဝေႃးႁႃႇလမၢၼ်ႈ မႃးပဵၼ်ၵႂၢမ်းတႆးၼေႃႈ။ လိၵ်ႈမၢၼ်ႈၼၼ်ႉ မႃးပိၼ်ႇပဵၼ်လိၵ်ႈတႆး ႁႂ်ႈမၼ်းမီးတီႈပွင်ႇ၊ လိၵ်ႈထႆးၼၼ်ႉ မႃးပိၼ်ႇပဵၼ်လိၵ်ႈတႆး ႁႂ်ႈမၼ်းမီးတီႈပွင်ႇၼႆ ၵူၼ်းတင်းၼမ်တေႁူႉၸၵ်းၸဝ်ႈၵဝ်ႇ၊ ၵူၼ်းတင်းၼမ်တေထၢင်ႇဝႃႈ ၸဝ်ႈၵဝ်ႇၼၼ်ႉ ယဝ်ႉၸၼ်ႉၸွမ်မႃးၸႃႉၵႂႃႇၸိူဝ်းၼႆႉ၊ ၵူၼ်းတင်းၼမ်တေ ယုၵ်ႉယွင်ႈၼမ်ႉၵတ်ႉၸဝ်ႈၵဝ်ႇ။ တီႈတႄႉ မၼ်းဢမ်ႇၸႂ်ႈၼမ်ႉၵတ်ႉၸဝ်ႈၵဝ်ႇ၊ မၼ်းပဵၼ်ၼမ်ႉၵတ်ႉပိူၼ်ႈသေလႄႈ မႃးပိၼ်ႇပဵၼ်ႁဝ်းၼႃႇ။ မၼ်းမိူၼ်ၸိူင်ႉဝႃႈ ၶၢႆႉလွၵ်းထွၵ်ႇတီႈ မိူၼ်ၼင်ႇၵူၼ်းလဵၼ်ႈမၢၵ်ႇလီၶုမ်ၵူၺ်း။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉသေလႄႈ မႃးလၢတ်ႈၼႄပီႈၼႄၼွင်ႉႁဝ်းၶဝ်ၼေႃႈ။ မိူၼ်ၼင်ႇ တူဝ်ၶႃႈ ၼႂ်း 100 ၼႆႉၼႆ ၶႃႈဝူၼ်ႉဝႃႈ မွၵ်ႈ 60% ၼႆႉ ၶႃႈၸုၵ်းမၼ်ႈလႆႈၼႂ်းတူဝ်ၶႃႈၼႆ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ် ဢၼ်လႆႈတူၺ်းဝီႇတီႇဢူဝ်ႇၶႃႈၼႆႉၼႆၵေႃႈ ၸိူဝ်းယွမ်းႁပ်ႉၶႃႈသေလႄႈ တူၺ်းပၼ်ဝီႇတီႇဢူဝ်ႇၶႃႈၼႆၵေႃႈ ၼိုင်ႈၼႂ်းၼၼ်ႉ ပီႈၼွင်ႉႁဝ်းၶဝ်ၵေႃႈ တေပဵၼ်ၵေႃႉၼိုင်ႈ တေဢွင်ႇမၢၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။